မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁိူဝ်းမိၼ်ၽႃႇၺႃးၵၼ် တီႈၵႂၢင်းႁိူဝ်းမိၼ်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ႁိူဝ်းမိၼ်တၢင်းပွတ်းတွၼ်ႈမိူင်းယူးရူပ်ႉၼၼ်ႉ တေၸၢင်ႈႁူပ်ႉထူပ်းၺႃး လွင်ႈၵပ်ႉၵိၼ်း ဢမ်ႇမီးၼမ်ႉမၼ်းထႅမ်။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၵိင်ႇမႆႉလူင်ႁၵ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တေလႆႈဝႃႈပဵၼ်ၽေးၵိုင်ႉၵၢင်ႉ ႁိူဝ်းမိၼ်ၽႃႇၺႃးၵၼ် တီႈၵႂၢင်းႁိူဝ်းမိၼ် ဢိၼ်ႇတိူဝ်ႇၼႅတ်ႉသျိၼ်ႇၼႄႇ ဢိၼ်ႇထိရႃႇၶၢၼ်ႇထီႇ ဝဵင်းလူင်ၼိဝ်းတေႇလီႇ မိူင်းဢိၼ်းတီးယႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼႆႉၶႃႈ။ မိူဝ်ႈၽွင်းၶိင်ႇၶၢဝ်းယၢမ်း 2 မူင်းပၢႆ 15 မိၼိတ်ႉၼၼ်ႉၼႆႉၶႃႈဢေႃႈ တၢင်းႁိူဝ်းမိၼ် သပိတ်ႉၸႅတ်ႉ ၼႆဢေႃႈ ဢၼ်ၼႆႉၵေႃႈ လုၵ်ႉမႃးတီႈမိူင်းလႄးသေၵေႃႈ တေၶဝ်ႈၵိုတ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပဵၼ်ႁိူဝ်းမိၼ် ဢႃႇၵႃႇသႃႇဢႄးၼၼ်ႉတႄႉၵေႃႈ ၵိုတ်းဝႆႉယူႇ ႁၢင်ႈႁႅၼ်းတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းႁၢႆႇတရႃႇပၢတ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵိုတ်းဝႆႉယူႇ ၼိမ်ၼိမ်ၼႂ်းပိုၼ်ႉတီႈ ႁဵတ်းၸိူင်ႉၼႆၼေႃႈၶႃႈ။ ၵူၺ်းၵႃႈဝႃႈၼႆ ဢၼ်ပဵၼ်ပၢႆပိၵ်ႇ ၾၢႆႇတၢင်းၶႂႃၶွင်ႁိူဝ်းမိၼ် သပိတ်ႉၸႅတ်ႉၼႆႉၶႃႈ လႆႈမႃးၶူတ်ႇမႃးတိူဝ်ႉမႃးၽႃႇသႂ်ႇႁၢင်ႁိူဝ်းမိၼ်ၶွင် ဢႃႇၵႃႇသႃႇဢႄး ၸိူင်ႉၼႆဢေႃႈ။ ထိုင်တီႈႁိူဝ်းမိၼ်တင်းသွင်လမ်းၼႆႉ လႆႈလူႉၵွႆၵႂႃႇၼႆၶႃႈသေၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ သင်ႇႁႂ်ႈၵိုတ်း ဢမ်ႇပၼ်မိၼ်ယဝ်ႉ ၸိူင်ႉၼႆၶႃႈၼႃႇ။ ပိူဝ်ႈတႃႇၵူတ်ႇထတ်းတူၺ်း လွင်ႈတၢင်းပိူင်ပဵၼ် ႁူဝ်ယွႆႈယႅမ်ႈမၼ်း မၼ်းမီးလွင်ႈၶွင်ႉၶမ် ၾၢႆႇတၢင်းထႅၵ်ႉၼိၵ်ႉ ၸိူင်ႉႁိုဝ်ၽွင်ႈသေၵေႃႈ တေမႄးၵႂႃႇဝႃႈၸိူင်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁေၵေႃႈ တိူဝ်ႉၶိူၵ်ႈတေႃႇၵူၼ်းဢွၵ်ႇၶၢဝ်းတၢင်းၶႃႈဢေႃႈ။ ၵူၼ်းဢွၵ်ႇၶၢဝ်းတၢင်း ႁိမ်းၸမ်မွၵ်ႈ 300 ၵေႃႉ ၸိူင်ႉၼႆၶႃႈၼႃႇ။ ၸိူဝ်းၶဝ်ၼႆႉၵေႃႈ လွတ်ႈၽေးၵၼ်လီငၢမ်းၶႃႈၼေႃႈ။ ၵူၺ်းၼႃႇဝႃႈ တေလႆႈဝႃႈၵျၢင်ႉ တေလႆႈဝႃႈ ၵျႃႇၶၢဝ်းတၢင်းၵႂႃႇဢိတ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၼေႃႈ။ တၢင်းၾၢႆႇသၢႆၵၢၼ်မိၼ် ဢႃႇၵႃႇသႃႇဢႄးၼႆႉၵေႃႈ လႆႈဢဝ်ၵူၼ်းဢွၵ်ႇၶၢဝ်းတၢင်း ၼိူဝ်ႁိူဝ်းမိၼ်ၶဝ်ၼႆႉ လူင်းႁေၵေႃႈ ၸတ်းႁႃပၼ် ႁိူဝ်းမိၼ်လမ်းမႂ်ႇ ပိူဝ်ႈတႃႇႁႂ်ႈၸိူဝ်းၶဝ်ၼၼ်ႉ သိုပ်ႇၶီႇသေၵေႃႈ ၵႂႃႇတီႈမိူင်းႁၢႆႇတရႃႇပၢတ်ႉ ႁႂ်ႈလႆႈဝႆးတီႈသုတ်း ႁဵတ်းၼႆၼေႃႈ။ ယွၼ်ႉဝႃႈ မၢင်ၵေႃႉၼႆႉ ပိူၼ်ႈၵေႃႈႁိပ်ႇၼၼ်ႉၶႃႈၼႃႇ။ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁေၵေႃႈ ႁဵတ်းႁႂ်ႈမၼ်းၸိူင်ႉၵၢတ်ႈၵႂႃႇ မၼ်းထိူင်းၵႂႃႇ ၸိူင်ႉၼႆၶႃႈၵႂႃႇၼေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇလုမ်းလႃးတူၺ်းထိုင်ႁိူဝ်းမိၼ် DGAC ၶဝ်ၼႆႉၵေႃႈ ၼႆႉလႆႈသင်ႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ၶဵင်ႈၶႅင်ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈ ပိူင်ပဵၼ်ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉၵႂႃႇၶႃႈ။ ပေႃးယဝ်ႉၵေႃႈ လႆႈသင်ႇႁႂ်ႈၵူၼ်းႁဵတ်းၵၢၼ်ၶႃႈၼေႃႈ ၵူၼ်းတီႈဢၼ်ၵုမ်းၵမ်လွင်ႈၵပ်းသိုပ်ႇၵပ်းသၢၼ်ၼႂ်းၵႄႈၵၢင် ATC 5 ပႃးၸဵမ်ၵူၼ်းႁေႃႈႁိူဝ်းမိၼ်ၶွင် သပိတ်ႉၸႅတ်ႉၼၼ်ႉၼႆႉ လိုဝ်ႈၵၢၼ်လိုဝ်ႈငၢၼ်းဝႆႉၸူဝ်ႈၶၢဝ်း ပိူဝ်ႈတႃႇထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း တေၵူတ်ႇထတ်းဝႃႈသင်ဝႃႈၸိူင်ႉၼႆႁေ ၼႆၼၼ်ႉၶႃႈၼႃႇၼေႃႈ။ ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉတႄႉၵေႃႈ ပဵၼ်ႁိူဝ်းမိၼ်မႃးၽႃႇၺႃးၵၼ်ၸိူင်ႉၼႆၶႃႈ။ ၵူၼ်းၵေႃႈမီးဝႆႉယူႇတီႈၼိူဝ်ႁိူဝ်းမိၼ်ၼၼ်ႉဢေႃႈ ၵၢမ်ႇလီလႄႈ ဢမ်ႇမီးၵူၼ်းလႆႈႁပ်ႉတၢင်းမၢတ်ႇၸဵပ်း ႁဵတ်းၸိူင်ႉၼႆၶႃႈၼႃႇ။ ပႄႉသမ်ႉဝႃႈ ဢမ်ႇလႆႈႁပ်ႉလွင်ႈတၢင်းမၢတ်ႇၸဵပ်းဝႃႈၼႆသေတႃႉၵေႃႈ ႁိူဝ်းမိၼ်သွင်လမ်းၼႆႉတႄႉၵေႃႈ ဢမ်ႇလႆႈသိုပ်ႇမိၼ်ဢဝ်ဝႃႈ ပိူၼ်ႈတေၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း သိုပ်ႇၵႂႃႇထႅင်ႈၵမ်းၼိုင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် ဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မီးၵူၼ်းဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ။ ဢၼ်တႄႉမၼ်း ႁိူဝ်းမိၼ်ၼႆႉ မၼ်းမီးဝႆႉယူႇၼိူဝ်လိၼ်ၼႃႇ ႁိုဝ်လႄႈၵေႃႈ ၽႃႇၵၼ်ၵေႃႈ ဢမ်ႇႁူႉ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉသေၼႆႉ မၼ်းၵေႃႈတိူဝ်ႉၶိူၵ်ႈပႃးႁိူဝ်းမိၼ်ၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈ IEA လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ယူးရူပ်ႉၼႆႉ ႁူပ်ႉထူပ်းၺႃးလွင်ႈၵပ်ႉၵိၼ်း ၼမ်ႉမၼ်းထႅမ်ႁိူဝ်းမိၼ် မီးဢမ်ႇၵုမ်ႇထူၼ်ႈပဵင်းပေႃး ထႅင်ႈၶၢဝ်းတၢင်းဢမ်ႇလၢႆဝူင်ႈၼႆႉ တေၵပ်ႉၵိၼ်းတႄႉ သင်ၸိူဝ်ႉၼင်ႇဝႃႈ ဢမ်ႇၸၢင်ႈႁႃၼမ်ႉမၼ်းတၢင်ႇတီႈတၢင်ႇတၢင်း မႃးတႅၼ်းတၢင်ၼမ်ႉမၼ်း ဢၼ်ဢဝ်မႃးတီႈပွတ်းဝၼ်းဢွၵ်ႇၵၢင်ၼႆႉၼႆဢေႃႈ။ တၢင်းၾၢႆႇယူးရူပ်ႉၶဝ်ၼၼ်ႉၼႆၶႃႈၼႃႇ တေၸၢင်ႈမီးၼမ်ႉမၼ်းထႅမ်ႁိူဝ်းမိၼ် လိူဝ်ၸႂ်ႉထႅင်ႈၵေႃႈ မွၵ်ႈ 6 ဝူင်ႈၵႃႈၼၼ်ႉၵူၺ်းၼႆၶႃႈ။ လႄႈ သင်ၸိူဝ်ႉၼင်ႇဝႃႈ သၢႆငၢႆငဝ်းလၢႆးမၼ်း ဢမ်ႇလီမႃးသေယဝ်ႉၵူၺ်း ဢမ်ႇၵႃး ႁႃတၢင်ႇတီႈမႃးတႅၼ်းတၢင်ၵေႃႈ ဢမ်ႇလႆႈၼႆတႄႉၵေႃႈ တေၸၢင်ႈတိူဝ်ႉၶိူၵ်ႈတေႃႇလွင်ႈဢွၵ်ႇၶၢဝ်းတၢင်းတၢင်းႁိူဝ်းမိၼ်ယဝ်ႉ ၸိူင်ႉၼႆဢေႃႈ။ တၢင်းၾၢႆႇ IEA လၢတ်ႈထႅင်ႈဝႃႈ ဢွၼ်ၼႃႈတီႈတေပဵၼ်ပၢင်တိုၵ်းတၢင်းပွတ်းဝၼ်းဢွၵ်ႇၵၢင်ၼႆႉ ယူးရူပ်ႉၶဝ်ၼႆႉ လႆႈပိုင်ႈဢိင်ၼမ်ႉမၼ်းၸၢၵ်ႈ ပိူဝ်ႈတႃႇထႅမ်ၼမ်ႉမၼ်းႁိူဝ်းမိၼ်ၼႆႉ မွၵ်ႈ 75% ၶႃႈၼႃႇ လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင် ၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ လၢႆလၢႆမိူင်း တၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉၵေႃႈ ၶတ်းၸႂ်ႁႃလၢႆးတၢင်းမႂ်ႇထႅင်ႈၶႃႈၼေႃႈ။ ဢမ်ႇဝႃႈတေဢဝ်ၼမ်ႉမၼ်းလုၵ်ႉတီႈဢမေႇရိၵႃႇႁႃႉ ၼၢႆႇၵျီးရီးယႃးႁႃႉ လႄႈၸိူဝ်းၼႆႉ ၶဝ်ႈမႃးၼႆဢေႃႈ။ ပဵၵ်ႉသမ်ႉဝႃႈ တၢင်းၾၢႆႇဢမေႇရိၵၼ်ႇ တေႁိပ်ႈၼႅတ်ႈသူင်ႇပၼ်ယူႇ ဝႃႈၼႆသေတႃႉၵေႃႈၼႆ ယင်းဢမ်ႇၸၢင်ႈမႃးတႅၼ်းတၢင်လႆႈ ၼမ်ႉမၼ်းဢၼ်လုၵ်ႉတီႈပွတ်းဝၼ်းဢွၵ်ႇၵၢင်မႃးၼၼ်ႉ လႆႈၼမ်ၵႃႈႁိုဝ်ၼႆၶႃႈဢေႃႈ။ မၼ်းၵူၺ်းလႆႈမႃးတႅၼ်းတၢင်လႆႈ ဢိတ်းဢွတ်းၵႃႈၼၼ်ႉၵူၺ်း ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆဢေႃႈ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇလူၺ်ႈလွင်ႈၼမ်ႉမၼ်းၼႆ ဢလူဝ်ႇ ဢၵျွင်းဝႃႈ ၼမ်ႉမၼ်းၼႆႉ လမ်ႇလွင်ႈတႄႉၶႃႈၼႃႇ။ မၼ်းၸႂ်ႈလႆႈဝႃႈ ပဵၼ်ၼမ်ႉမၼ်းၸၢၵ်ႈလူတ်ႉၶိူင်ႈဝႃႈ ၵႃးဝႃႈသင်ဝႃႈ ၵႃႈၼၼ်ႉၵူၺ်းၶႃႈၼေႃႈ။ တၢင်ႇၸိူဝ်ႉတၢင်ႇပိူင်ၵေႃႈ မီးလွင်ႈဢဝ်ၼမ်ႉမၼ်းမႃးၸႂ်ႉတိုဝ်းလႄႈ ၸိူဝ်းၼႆႉတင်းၼမ်။ ပႃးၸဵမ် ၶဝ်ႁွင်ႉဝႃႈၸိူင်ႉႁိုဝ်ၼႆ တီႈပိူၼ်ႈသိူဝ်ႇတၢင်းၶႃႈၼႃႇ ယၢင်သိူဝ်ႇတၢင်း ၸိူဝ်းၼႆႉၼႆၶႃႈၼႃႇ မၼ်းၵေႃႈလုၵ်ႉတီႈၼမ်ႉမၼ်းမႃး ႁဵတ်းၸိူင်ႉၼႆၶႃႈဝႃႈၼႆ။ ဢေႃႈၶႃႈ ယၢင်မၢတ်ႈတွႆႇ ဢၼ်ပိူၼ်ႈဝႃႈၼၼ်ႉၶႃႈၼၼ်ႉ ယၢင်တီႈပိူၼ်ႈသိူဝ်ႇတၢင်းၼၼ်ႉၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ် တေလႆႈဝႃႈပဵၼ်ၽေးသၽႃႇဝၼႆၶႃႈၼေႃႈ။ မိူဝ်ႈဝႃးၼႆႉၵူၺ်းၶႃႈ ၶိင်ႇၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ တီႈဝတ်ႉၸေႇတီႇလူင် ဝဵင်းၵဵင်းမႂ်ႇၶႃႈ တူၼ်ႈမႆႉလူင် ဢႃႇယုဢသၢၵ်ႈမီး 200 ပီၶႃႈ ၵိင်ႇမႆႉလူင်ၼႆႉ ႁၵ်းၵူၼ်ႇလူင်းမႃးၼႆဢေႃႈ။ ၵူၼ်းဢၼ်တေလႆႈႁပ်ႉမၢတ်ႇၸဵပ်းဝႃႈသင်ဝႃႈ ၸိူဝ်းၼႆႉတႄႉၵေႃႈ ဢမ်ႇမီးၶႃႈ။ ၵူၺ်းၵႃႈဝႃႈ မၼ်းၵေႃႈၵွင်ႉၵဵဝ်ႇသႂ်ႇသဝ်ၾႆးၾႃႉႁႃႉသင်ႁႃႉၼႆ လႆႈလူႉၵွႆၵႂႃႇၽွင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈၶၼ်ၶမ်း တီႈၼႂ်းမိူင်းထႆး ဢိတ်းၼိုင်ႈၼေႃႈ။ ၶမ်းတႅင်ႇ ဢူဝ်းႁူဝ်း ၶမ်းၼႆႉၶိုၼ်ႈႁႃႉလူင်းႁႃႉ သမ်ႉပေႃးၶႂ်ႈၵႂၢင်ႇမေႃႈၶိုၼ်ႈၼေႃႈၼေႃႈ။ ၶမ်းတႅင်ႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,700၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,900။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,252၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,700 ၼႆၶႃႈ။ ၶိုၼ်ႈၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ဢူဝ်းႁူဝ်း 73,000 ပၢႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ဢိတ်းၼိုင်ႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ၶႃႈၼေႃႈ 16 ပႄး ဢၼ်ဝႃႈၼႆႉၶႃႈ 1 ၵျၢပ်ႈၼႆႉ ႁဝ်းၶႃႈတေၶၢႆလႆႈယူႇ ၵမ်းၼိုင်ႈၶႃႈၼႃႇ ၵမ်းၼိုင်ႈၶႃႈ ယွၼ်းၶၢဝ်းယၢမ်းဢိတ်းၼိုင်ႈၼႆၶႃႈဢေႃႈ။ ဢေႃႈ မႃးယဝ်ႉၶႃႈ။ 1 ၵျၢပ်ႈၼႆႉ ႁဝ်းၶႃႈတေၶၢႆလႆႈယူႇ 10,500,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,600,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,880,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,980,000 ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ဝႃႈၸိူင်ႉၼင်ႇၼႆၶႃႈ။ ၶၼ်ၶမ်းတႄႉၵေႃႈ တေလႆႈဝႃႈၶိုၼ်ႈယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။